မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၼႆႉၵေႃႈ ၵူၼ်းယၢၼ်မိူင်းၶႃႈ ၶဝ်ႈၵႂႃႇတီႈၼႂ်းမိူင်းထႆး လၢတ်ႈဝႃႈတေၵႂႃႇႁဵတ်းၵုသူဝ်ႇတၢင်းလီၼႆသေ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ပႆလဵပ်ႈယၢမ်း ပိူဝ်ႈတႃႇႁႄႉၵင်ႈလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင် ၼႂ်းပိုၼ်ႉတီႈ တီႈႁိမ်းႁွမ်းမူႇတီႈ 7 ဢိူင်ႇထပ်ႉၽရိၵ်ႉ ၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈ ႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်း ပဵၼ်ၵူၼ်းၶႅမ်ႇပူဝ်းတီးယႃး သၢမ်ၵေႃႉ ၽူႈၸၢႆးသွင်ၵေႃႉ ၽူႈယိင်းၼိုင်ႈၵေႃႉ။ ၸိူဝ်းၶဝ်လၢတ်ႈဝႃႈ လုၵ်ႉမႃးတီႈၸႄႈတွၼ်ႈၽရသီႇၼု လႄႈတင်း ၸႄႈတွၼ်ႈပၼ်ႇတီႇယႃႇမဵၼ်ႇၸိူၺ်ႇ ပိူဝ်ႈတႃႇၵႂႃႇတီႈၼႂ်းမိူင်းထႆးသေၵေႃႈ ၵႂႃႇႁဵတ်းၵုသူဝ်ႇတၢင်းလီ တီႈၸႄႈတွၼ်ႈၶျႃႇၶျိူင်းသဝ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈ ၶွင်ၼမ်ႉသႂ် ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၶႃႈ တူၵ်းလူင်း ပိုၼ်ႉတီႈဢၼ်ပိူၼ်ႈတူၺ်းဝိဝ်း တူၺ်းသၽႃႇဝတၢင်းႁၢင်ႈလီ တီႈၵျွင်းၶႃႈၼေႃႈ တေလႆႈဝႃႈၼႆၶႃႈၼႃႇ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 6 မိၼိတ်ႉၼၼ်ႉ ၾၢႆႇၸွႆႈထႅမ်ၽေး မိူင်းၽတ်ႉထယႃး လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းတူၵ်း လုၵ်ႉတီႈၼိူဝ်သုင်ႁဵဝ်ၵေႃႈ တူၵ်းလူင်းမႃးၼၼ်ႉၼႃႇၼေႃႈ လႆႈႁပ်ႉလွင်ႈတၢင်းၸဵပ်းၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈႁိမ်းႁွမ်း တီႈဢၼ်ပိူၼ်ႈတူၺ်းဝိဝ်း သၽႃႇဝတၢင်းႁၢင်ႈလီ ယူႇတီႈၼိူဝ်သုင်ႁဵဝ်ၵေႃႈ တူၺ်းလူင်း ၸိူင်ႉၼႆၼၼ်ႉၶႃႈၼႃႇ တီႈၶဝ်ၽြႃးယႂ်ႇ မိူင်းၽတ်ႉထယႃး ဢိူင်ႇၼွင်ပိုဝ်း ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူရီးၼႆၶႃႈ။ ႁဵတ်းၼၼ်ႁဵဝ်ၵေႃႈ လႆႈၵပ်းသၢၼ်တၢင်းၾၢႆႇၸွႆႈထႅမ်ၽေးၶဝ်ႁေ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ႁူပ်ႉထူပ်းႁၼ်ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢႅဝ်ႇလႄႇၼေႃႈ ပိူၼ်ႈၵေႃႈဢွၼ်ၵၼ်တူၺ်း ဢွၼ်ၵၼ်မီးဝႆႉယူႇတီႈႁိမ်းႁွမ်းၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈ။ ၵူၼ်းတီႈဢၼ်တူၵ်းလူင်းၵႂႃႇၼၼ်ႉတႄႉၵေႃႈ ပဵၼ်ၼၢင်းယိင်း ဢႃႇယုမွၵ်ႈ 25 ပီၶႃႈ။ မီးႁွႆးၸဵပ်းတီႈၵွၵ်းႁူဝ် လုပ်ႇ ၶႅၼ်ၶႂႃ ႁူမ်ႈပႃးထိုင်ၶႃၾၢႆႇသၢႆႉလႄႈ ၸိူဝ်းၼႆႉႁၵ်း။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃၼႆဢေႃႈ။ ၵူၼ်းႁိမ်းႁွမ်းၼၼ်ႉလၢတ်ႈဝႃႈ ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉၶႃႈၼႃႇ မၼ်းၼၢင်းၼႆႉၵေႃႈ ယူႇဝႆႉၼႂ်းပိုၼ်ႉတီႈတီႈၼႆႈ ၸဵမ်မိူဝ်ႈၵၢင်ၼႂ်ၸဝ်ႉၶႃႈ။ ၼင်ႈယဵၼ်ယဵၼ်ယူႇႁင်းၵူၺ်းၵေႃႉလဵဝ် လူၺ်ႈတီႈဢမ်ႇႁူႉၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ဝႅၼ်တူၵ်းၵႂႃႇ ဝႃႈသင်ဝႃႈၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃသၢၵ်ႈသေႇလၵ်းထၢၼ်မၼ်း တေၵူတ်ႇထတ်းတူၺ်း လွင်ႈတၢင်းပိူင်ပဵၼ်ၼႂ်းပွၵ်ႈၵမ်းၼႆႉၼေႃႈ ဝႃႈမၼ်းၼၢင်းပလၢတ်ႇတူၵ်းႁႃႉ ဢမ်ႇၼၼ်ၵေႃႈ ဝႅၼ်တူၵ်းႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၶႃႈ။ ပိုၼ်ႉတီႈတီႈၼႆႈၵေႃႈ မၼ်းတေပဵၼ်မိူၼ်ၸိူင်ႉတူဝ်ယၢင်ႇ ပိူင်တႅၵ်ႈမၼ်း ၼိူဝ်လွႆဢၼ်သုင်ၸိူင်ႉၼႆၼေႃႈ။ ၵေႃႈတေမီးဝတ်ႉၵျွင်း မီးၽြႃးလူင် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပိူၼ်ႈၵေႃႈၵႂႃႇလႄႇၵႂႃႇဢႅဝ်ႇ ၵႂႃႇဝႆႈၽြႃး ယဝ်ႉၵေႃႈတူၺ်းၾၢင်ႁၢင်ႈဝၢၼ်ႈဝဵင်း ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပဵၼ်ပိုၼ်ႉတီႈၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ မႃးတူၺ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈဝဵင်းၼမ်ႉၶမ်းၶႃႈ။ သိုၵ်းၵူဝ်းၵၢင်ႉတီႉၺွပ်း ပေႃႉႁႅမ်ၵူၼ်းမိူင်းၼမ်ႉၶမ်း ထိုင်တီႈပေႃးလူႉသဵင်ႈၼႆဢေႃႈ။ သိုၵ်းၶႄႇၵူဝ်းၵၢင်ႉ MNDAA တီႉၺွပ်းပေႃႉႁႅမ်ၵူၼ်းဝၢၼ်ႈ 12 လၵ်း ၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ထိုင်တီႈလူႉသဵင်ႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼၼ်ႉ သိုၵ်းၶႄႇၵူဝ်းၵၢင်ႉ ၵၢဝ်ႇၼႄဝႃႈ ၵိၼ်ယႃႈၼႆသေ တီႉၺွပ်းပေႃႉႁႅမ်ၵူၼ်းဝၢၼ်ႈသိပ်းသွင်လၵ်း ဝဵင်းၼမ်ႉၶမ်းၵေႃႉၼိုင်ႈ။ ၽူႈၸၢႆးၵေႃႉဢၼ်ထုၵ်ႇတီႉၺွပ်းၼၼ်ႉ ၺႃးသိုၵ်းၵူဝ်းၵၢင်ႉပေႃႉႁႅမ် ၼႂ်းဝၼ်းၼၼ်ႉၶိုၼ်းၵမ်းလဵဝ်သေ ၵူၼ်းမိူင်းတႄႉ ဢွၼ်ၵၼ်သႄႉသွမ်းၵၢၼ်ပေႃႉႁႅမ်ၵူၼ်းၼၼ်ႉသေၵေႃႈ လၢတ်ႈဝႃႈ ၵိၼ်ယႃႈၵေႃႈ လူဝ်ႇဢဝ်လိူင်ႈ လူဝ်ႇဢဝ်ဢယေးတၢင်းၽိတ်း ၼင်ႇပၵ်းပိူင် ယႃႈမဝ်းၵမ်မီးဝႆႉၼၼ်ႉဢေႃႈၼႆ။ ၽူႈၸၢႆးၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵေႃႉဢၼ်ထုၵ်ႇၺႃးႁဵတ်းတီႈႁႅဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇၼၼ်ႉ ၵူဝ်းၵၢင်ႉၶဝ်ဝႃႈ မၼ်းၵိၼ်ယႃႈၼႆသေၵေႃႈ တီႉၺွပ်းၵႂႃႇ။ ၽွင်းတီႉၺွပ်းဝႆႉၼၼ်ႉ ၼမ်ႉၵေႃႈဢမ်ႇလဵင်ႉ ၶဝ်ႈၵေႃႈဢမ်ႇလဵင်ႉ ၽွမ်ႉၵၼ်ႁႅမ်မၢင် ထိုင်တီႈပေႃးလူႉသဵင်ႈၵႂႃႇ ၼႂ်းၵၢတ်ႇၼၼ်ႉၵူၺ်း။ ၽွင်းၶဝ်ႁႅမ်ၼၼ်ႉ မၼ်းႁွင်ႉမၢင်သဵင်ႁႅင်းဢေႃႈ။ ၵူၼ်းႁဵတ်းဢွၵ်ႇယႃႈတႄႉ ဢမ်ႇတွၼ်ႉႁၼ်ၶဝ်ၺွပ်းပၼ်သေပွၵ်ႈ တႃႇၵူၼ်းၵိၼ်မၼ်းသမ်ႉ ဢမ်ႇမီးပၵ်းပိူင်သင် ႁႅမ်ၵမ်းလဵဝ်ၼႆ ၵူၼ်းမိူင်းဢွၼ်ၵၼ်သႄႉၼႄယူႇ ဝႃႈၸိူင်ႉၼႆၶႃႈ။ ၸူးၸႂ်ၵူၼ်းမိူင်းတႄႉ တႅၼ်းတီႈၸုမ်းယိပ်းၵွင်ႈၵၢင်ႇၶဝ် ပေႃႉႁႅမ်ၵူၼ်းသူႇသမ်းၵိၼ်ယႃႈၼၼ်ႉ လီပူၵ်းပွင်ပၼ်ၵၢၼ်ယူႇသၢင်ႈၵိၼ်သဝ်းၵူၼ်းမိူင်း ႁႂ်ႈႁုၼ်ႈမုၼ်းၶိုၼ်ႈယႂ်ႇ ဝႃႈၸိူင်ႉၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ မႄးပၼ်ဢၵျၢင်ႉတၢင်းယၢမ်ႈ ဢမ်ႇၼၼ် တၢမ်ႇၶွၵ်ႈ 1 ပီ ၸိူဝ်းၼႆႉ တေတိူဝ်းလီဢေႃႈ။ ၵူၼ်းႁဵတ်းဢွၵ်ႇ ၵူၼ်းၶၢႆမၼ်းသမ်ႉ ဢမ်ႇဢဝ်တၢင်းၽိတ်း သမ်ႉႁႅမ်ၵူၼ်းၵိၼ်မၼ်း ဢမ်ႇၸႂ်ႈလၢႆးမၼ်း ဝႃႈႁဵတ်းၸိူင်ႉၼႆ။ ဝၢၼ်ႈသိပ်းသွင်လၵ်း ၸႄႈဝဵင်းၼမ်ႉၶမ်းၼႆႉ သိုၵ်းၵူဝ်းၵၢင်ႉသိမ်းဢဝ်ၼႂ်းမိုဝ်း သိုၵ်းတဢၢင်းသေ ၶိုၼ်းၵုမ်းၵမ် တေႃႇထိုင်ဝၼ်းမိူဝ်ႈၼႆႉ။ ပူၼ်ႉမႃးဝၼ်းထီႉ 14 လိူၼ်ထူၼ်ႈ 7 ၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉၼႆႉ ယွၼ်ႉဢမ်ႇၵိုတ်းလူတ်ႉၶိူင်ႈပၼ်ၼႆသေ ပေႃႉႁႅမ်ပူႇၵၢင်ႉဝၢၼ်ႈ ၼႂ်းမိူင်းတႆးပွတ်းႁွင်ႇၼင်ႇၵၼ်ၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ။ ပေႃးဝႃႈႁဝ်းၶႃႈမႃးတူၺ်း ယႃႈမဝ်းၵမ်ဢၼ်ဝႃႈၼႆႉ မၼ်းၵေႃႈဢမ်ႇပၼ်ၽွၼ်းလီသင်ၶႃႈၼေႃႈ။ မိူဝ်ႈတႄႇတႄႇမၼ်းၼႆႉတႄႉ မၢင်ၵေႃႉၼႆႉၶႃႈၼႃႇ ၵေႃႈတေၺႃးဢူၺ်းၵေႃႉၸူဝ်းၵိၼ်ၼေႃႈ ၸၢမ်းတူၺ်းလႄႈ ၸၢမ်းတူၺ်းလႄႈ မၢင်ၵေႃႉၼႆႉလဵင်ႉၶႃႈၼႃႇ လဵင်ႉလၢႆၸိူင်ႉၼႆ။ ၵူၺ်းၼႃႇဝႃႈ ပေႃးတိတ်းၸပ်းယိၼ်းမၼ်းမႃးယဝ်ႉၼႆ ဢဝ်ငိုၼ်းၼႆႉၵႂႃႇသိုဝ်ႉ ပေႃးဝႃႈငိုၼ်းမူတ်းယဝ်ႉၵေႃႈ ဢဝ်ၶူဝ်းႁိူၼ်းၶူဝ်းယေးၵႂႃႇၶၢႆ ယဝ်ႉၵေႃႈၵႂႃႇသိုဝ်ႉ တိူဝ်ႉၶိူၵ်ႈတူဝ်ၸဝ်ႈၵဝ်ႇ တိူဝ်ႉၶိူၵ်ႈၼႃႈႁေႃတေႃႇႁိူၼ်းၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ဢမ်ႇယုင်ႈ ဢမ်ႇၵဵဝ်ႇ ဢမ်ႇတိူဝ်ႉမၼ်းၼႆ လီလိူဝ်သေပိူၼ်ႈဢေႃႈၼေႃႈ ယႃႈမဝ်းၵမ်ၼႆႉၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မိူဝ်ႈၼႆႉၼႆႉ မၼ်းၼႆႉၵေႃႈ တေမီးပႃးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၶႃႈၼႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇပိူၼ်ႈတေၶဵင်ႈၶႅင်ထတ်းၼႆၶႃႈဝႃႈၼႆၼႃႇ တေႁူမ်ႈမိုဝ်းၵၼ်လၢႆၾၢႆႇ ႁဵတ်းၸိူင်ႉၼႆၶႃႈၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။